ဢၢဝ်း ပိုတ်ႇၵွင်ႈဢဝ်ၵွၼ်ႇ။ สวัสดีค่ะ ยินดีต้อนรับสู่ช่อง ครูฟ้าใส Channel นะคะ မႂ်ႇသုင်ၶႃႈ မႂ်ႇႁဵင်လီတႆး ၸွမ်းလုၵ်ႈထႅင်ႈၶႃႈၼႃႈ မႂ်ႇႁဵင်ၸွမ်းၵၼ်ၼမ်ၼမ်ၶႃႈ။ တႅမ်ႈ ၵၢၼ်သွၼ်ၼင်ႇမိူဝ်ႈၼႆႉ မိူဝ်ႈဝႃး ၵၢၼ်သွၼ်ၼင်ႇ မိူဝ်ႈဝႃး ၵၢၼ်သွၼ် 60။ ၸွပ်ႇၵွၼ်ႇ။ မိူဝ်ႈၼႆႉ ၵၢၼ်သွၼ် 61။ ၵၢၼ်သွၼ် 61 ၼႆႉ မိူဝ်ႈၼႆႉ လီၼႃႇ လုၵ်ႈၸမ်လႆႈယူႇ။ ၸမ်ႁႃႉ ၸွင်ႇႁႃႉ။ တႄႉလုၵ်ႈၶဵၼ်ပဵၼ် แบบนี้แทนนะ ၼႆႉ တူၺ်းၼႆႉ။ อันนี้ลูกรู้อยู่แล้ว ลูกจำได้။ မိူဝ်ႈၼႆႉ သရႃႇဢိုၼႃႇ။ ၵၢၼ်သွၼ်။ แบบนี้ใช่ไหม သရႃႇဢိုၼႃႇ။ ဢို။ ဢႃႇလႃႇႁႃႉ။ ဢူဝ်း อะไรเหรอ นี่มันตำปอน เจ็บ เจ็บอ่ะ หนูก็เคยโดนแล้ว ၵႃႈ ဢို ပႃႈ ၽႅတ်ႈ ၵိုပ်။ ၵႃႈ ဢို ပႃႈ ၽႅတ်ႈ ၵိုပ်။ ၵႃႈ ဢို ပႃႈ ၽႅတ်ႈ ၵိုပ်။ ၵႃႈ ဢို ၵႃႈ ဢို ပႃႈ ၽႅတ်ႈ ယၵ်း ၵိုပ်ႇ။ วันนี้รู้สาม รอ ปอ บ้าง ၵႃႈ ဢို ပႃႈ ၽႅတ်ႈ ယၵ်းၸမ်ႈ ၵိုပ်ႈ။ ၵႃႈ ဢို ပႃႈ ၽႅတ်ႈ ယၵ်းၸမ်ႈ ၵိုပ်ႈ။ ၵႃႈ ဢို ပႃႈ ၽႅတ်ႈ ၸမ်ႈၼႃႈ ၵိုပ်း။ ၵႃႈ ဢို ပႃႈ ၽႅတ်ႈ ၸမ်ႈၼႃႈ ၵိုပ်း။ ႁႂ်ႈလုၵ်ႈၶဵၼ်။ ၵႃႈ ဢို ပႃႈ ၽႅတ်ႈ ၸမ်ႈတႂ်ႈ ၵိုပ်ႉ။ ၵႃႈ ဢို ပႃႈ ၽႅတ်ႈ ၸမ်ႈတႂ်ႈ ၵိုပ်ႉ။ ၵႃႈ ဢို ပႃႈ ၽႅတ်ႈ ယၵ်းၶိုၼ်ႈ ၵိုပ်ႇ။ อันนี้ปอไม่รอเนี่ย ลุกแน่ อันเนี้ย นั่ง นั่ง ယဝ်ႉဢႃႈ။ ยัง ၵဵင်ႇၼႃႇ ယွၵ်းယွၵ်းယွၵ်းမႃး ယင်း။ ยัง หมดละ ဢႃ ဢို ပႃႈ ၽႅတ်ႈ ဢိုပ်။ ဢႃ ဢို ပႃႈ ၽႅတ်ႈ ဢိုပ်။ ဢႃ ဢို ပႃႈ ၽႅတ်ႈ ယၵ်း ဢိုပ်ႇ။ ဢႃ ဢို ပႃႈ ၽႅတ်ႈ ယၵ်း ဢိုပ်ႇ။ ဢႃ ဢို ပႃႈ ၽႅတ်ႈ ယၵ်းၸမ်ႈ ဢိုပ်ႈ။ ဢႃ ဢို ပႃႈ ၽႅတ်ႈ ယၵ်းၸမ်ႈ ဢိုပ်ႈ။ ယၵ်း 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 ဢႃ။ ဢႃ ဢို ပႃႈ ၽႅတ်ႈ ၸမ်ႈၼႃႈ ဢိုပ်း။ ဢႃ ဢို ပႃႈ ၽႅတ်ႈ ၸမ်ႈၼႃႈ ဢိုပ်း။ ဢိုပ်းၶဝ်ႈ။ ဢႃ ဢို ပႃႈ ၽႅတ်ႈ ၸမ်ႈတႂ်ႈ ဢိုပ်ႉ။ ဢႃ ဢို ပႃႈ ၽႅတ်ႈ ၸမ်ႈတႂ်ႈ ဢိုပ်ႉ။ ဢႃ ဢို ပႃႈ ၽႅတ်ႈ ယၵ်းၶိုၼ်ႈ ဢိုပ်ႇ။ ဢႃ ဢို ပႃႈ ၽႅတ်ႈ ယၵ်းၶိုၼ်ႈ ဢိုပ်ႇ။ ဝၢင်းဝႆႉ။ ၵႃႈ ဢို ပႃႈ ၽႅတ်ႈ ၵိုပ်၊ ၵႃႈ ဢို ပႃႈ ၽႅတ်ႈ ယၵ်း ၵိုပ်ႇ၊ ၵႃႈ ဢို ပႃႈ ၽႅတ်ႈ ယၵ်းၸမ်ႈ ၵိုပ်ႈ၊ ၵႃႈ ဢို ပႃႈ ၽႅတ်ႈ ၸမ်ႈၼႃႈ ၵိုပ်း၊ ၵႃႈ ဢို ပႃႈ ၽႅတ်ႈ ၸမ်ႈတႂ်ႈ ၵိုပ်ႉ၊ ၵႃႈ ဢို ပႃႈ ၽႅတ်ႈ ယၵ်းၶိုၼ်ႈ ၵိုပ်ႇ။ ၵိုပ် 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 ၵိုပ်။ ၶႃႈ ဢို ပႃႈ ၽႅတ်ႈ ၶိုပ်၊ ၶႃႈ ဢို ပႃႈ ၽႅတ်ႈ ယၵ်း ၶိုပ်ႇ၊ ၶႃႈ ဢို ပႃႈ ၽႅတ်ႈ ယၵ်းၸမ်ႈ ၶိုပ်ႈ၊ ၶႃႈ ဢို ပႃႈ ၽႅတ်ႈ ၸမ်ႈၼႃႈ ၶိုပ်း၊ ၶႃႈ ဢို ပႃႈ ၽႅတ်ႈ ၸမ်ႈတႂ်ႈ ၶိုပ်ႉ၊ ၶႃႈ ဢို ပႃႈ ၽႅတ်ႈ ယၵ်းၶိုၼ်ႈ ၶိုပ်ႇ။ ၶိုပ် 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 ၶိုပ်။ ငႃႈ ဢို ပႃႈ ၽႅတ်ႈ ငိုပ်၊ ငႃႈ ဢို ပႃႈ ၽႅတ်ႈ ယၵ်း ငိုပ်ႇ၊ ငႃႈ ဢို ပႃႈ ၽႅတ်ႈ ယၵ်းၸမ်ႈ ငိုပ်ႈ၊ ငႃႈ ဢို ပႃႈ ၽႅတ်ႈ ၸမ်ႈၼႃႈ ငိုပ်း၊ ငႃႈ ဢို ပႃႈ ၽႅတ်ႈ ၸမ်ႈတႂ်ႈ ငိုပ်ႉ၊ ငႃႈ ဢို ပႃႈ ၽႅတ်ႈ ယၵ်းၶိုၼ်ႈ ငိုပ်ႇ။ ငိုပ် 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 ငိုပ်။ ငိုပ်ဢီႈသင် ငိုပ်။ ငိုပ်။ ဢိူဝ်ႈ ယိပ်းႁဵတ်းၼႆၵႃႈ ၶွၼ်ႉတူဝ်ႈ ယိပ်းႁဵတ်းၼႆ ၸီႉဢဝ်ၵႃႈ။ ၸ ဢို ပ ၽႅတ်ႈ ၸိုပ်ႇ၊ ၸ ဢို ပ ၽႅတ်ႈ ယၵ်း ၸိုပ်ႇ၊ ၸ ဢို ပ ၽႅတ်ႈ ယၵ်းၸမ်ႈ ၸိုပ်ႈ၊ ၸ ဢို ပ ၽႅတ်ႈ ၸမ်ႈၼႃႈ ၸိုပ်း၊ ၸ ဢို ပ ၽႅတ်ႈ ၸမ်ႈတႂ်ႈ ၸိုပ်ႉ၊ ၸ ဢို ပ ၽႅတ်ႈ ယၵ်းၶိုၼ်ႈ ၸိုပ်ႇ။ ၸိုပ် ၸိုပ်ႇ ၸိုပ်ႈ ၸိုပ်း ၸိုပ်ႉ ၸိုပ်ႇ။ သ ဢို ပ ၽႅတ်ႈ သိုပ်၊ သ ဢို ပ ၽႅတ်ႈ ယၵ်း သိုပ်ႇ၊ သ ဢို ပ ၽႅတ်ႈ ယၵ်းၸမ်ႈ သိုပ်ႇ၊ သ ဢို ပ ၽႅတ်ႈ ၸမ်ႈၼႃႈ သိုပ်း၊ သ ဢို ပ ၽႅတ်ႈ ၸမ်ႈတႂ်ႈ သိုပ်ႉ၊ သ ဢို ပ ၽႅတ်ႈ ယၵ်းၶိုၼ်ႈ သိုပ်ႇ။ သိုပ် သိုပ်ႇ သိုပ်ႈ သိုပ်း သိုပ်ႉ သိုပ်ႇ။ သိုပ် သိုပ်ႇ သိုပ်ႈ သိုပ်း သိုပ်ႉ သိုပ်ႇ။ သိုပ် သိုပ်ႇ သိုပ်ႈ သိုပ်း သိုပ်ႉ သိုပ်ႇ။ ပေႃးလုၵ်ႈဝႃႈ သိုပ်ႇ သိုပ်ႇ။ မိူဝ်ႈၵီႈ ၼႆႉ လုၵ်ႈဝႃႈ သိုပ်ႇ။ ပေႃးဝႃႈ သိုပ်ႇၼႆႉ မၼ်းပဵၼ်တိုဝ်ႉသွင်သဵၼ်ႈပဵၼ်ၼႃႇ။ မိူဝ်ႈၵီႈ လုၵ်ႈဝႃႈ သိုပ်ႇ။ ပေႃးသိုပ်ႇ တေထုၵ်ႇ။ ၺ။ ၺ ဢို ပ ၽႅတ်ႈ ၺိုပ်၊ ၺ ဢို ပ ၽႅတ်ႈ ယၵ်း ၺိုပ်ႇ၊ ၺ ဢို ပ ၽႅတ်ႈ ယၵ်းၸမ်ႈ ၺိုပ်ႈ၊ ၺ ဢို ပ ၽႅတ်ႈ ၸမ်ႈၼႃႈ ၺိုပ်း၊ ၺ ဢို ပ ၽႅတ်ႈ ၸမ်ႈတႂ်ႈ ၺိုပ်ႉ၊ ၺ ဢို ပ ၽႅတ်ႈ ယၵ်း ၺိုပ်ႇ။ ၺိုပ် ၺိုပ်ႇ ၺိုပ်ႈ ၺိုပ်း ၺိုပ်ႉ ၺိုပ်ႇ။ တ ဢို ပ ၽႅတ်ႈ တိုပ်၊ တ ဢို ပ ၽႅတ်ႈ ယၵ်း တိုပ်ႇ၊ တ ဢို ပ ၽႅတ်ႈ ယၵ်းၸမ်ႈ တိုပ်ႈ၊ တ ဢို ပ ၽႅတ်ႈ ၸမ်ႈၼႃႈ တိုပ်း၊ တ ဢို ပ ၽႅတ်ႈ ၸမ်ႈတႂ်ႈ တိုပ်ႉ၊ တ ဢို ပ ၽႅတ်ႈ ယၵ်း တိုပ်ႇ။ တိုပ် တိုပ်ႇ တိုပ်ႈ တိုပ်း တိုပ်ႉ တိုပ်ႇ။ တိုပ် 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 တိုပ်။ မႃးတေႃႇ။ ထ ဢို ပ ၽႅတ်ႈ ထိုပ်။ ထိုပ်။ ထ ဢို ပ ၽႅတ်ႈ ထိုပ်၊ ထ ဢို ပ ၽႅတ်ႈ ယၵ်း ထိုပ်ႇ၊ ထ ဢို ပ ၽႅတ်ႈ ယၵ်းၸမ်ႈ ထိုပ်ႈ၊ ထ ဢို ပ ၽႅတ်ႈ ၸမ်ႈၼႃႈ ထိုပ်း၊ ထ ဢို ပ ၽႅတ်ႈ ၸမ်ႈတႂ်ႈ ထိုပ်ႉ၊ ထ ဢို ပ ၽႅတ်ႈ ယၵ်း ထိုပ်ႇ။ ထိုပ် ထိုပ်ႇ ထိုပ်ႈ ထိုပ်း ထိုပ်ႉ ထိုပ်ႇ။ ၼ ဢို ပ ၽႅတ်ႈ ၼိုပ်၊ ၼ ဢို ပ ၽႅတ်ႈ ယၵ်း ၼိုပ်ႇ၊ ၼ ဢို ပ ၽႅတ်ႈ ၸမ်ႈ ၼိုပ်ႈ၊ ၼ ဢို ပ ၽႅတ်ႈ ၸမ်ႈၼႃႈ ၼိုပ်း၊ ၼ ဢို ပ ၽႅတ်ႈ ၸမ်ႈတႂ်ႈ ၼိုပ်ႉ၊ ၼ ဢို ပ ၽႅတ်ႈ ယၵ်း ၼိုပ်ႇ။ ၼိုပ် ၼိုပ်ႇ ၼိုပ်ႈ ၼိုပ်း ၼိုပ်ႉ ၼိုပ်ႇ။ ၸႂ်ႈ ၼိုပ်ႈၼႃႇ ၼိုပ်ႈ ၼိုပ်ႈ ၼိုပ်ႈ။ ပ။ ပ ဢို ပ ပ ဢို ပ ၽႅတ်ႈ ပိုပ်၊ ပ ဢို ပ။ မႃး ပ ဝႃႈသမ်ႉပေႃးၼႃႇ။ ပ ဢို ပ ၽႅတ်ႈ ပိုပ်၊ ပ ဢို ပ ၽႅတ်ႈ ယၵ်း ပိုပ်ႇ၊ ပ ဢို ပ ၽႅတ်ႈ ယၵ်းၸမ်ႈ ပိုပ်ႈ၊ ပ ဢို ပ ၽႅတ်ႈ ၸမ်ႈၼႃႈ ပိုပ်း၊ ပ ဢို ပ ၸႂ်ႈ ပိုပ်ႇလူး။ ပိုပ်ႇလူး ပေႃး ပိုပ်ႇလူး။ ပိုပ်ႇ ပိုပ်ႇ။ လုၵ်ႈၵေႃႈ ပွၵ်ႈဝႃႈ ပိုပ်ႇလူး ဢမ်ႇလႆႈပွၵ်ႈဝႃႈ ပိုပ်ႇလူး။ ဝႃႈ။ ပိုပ်ႇ ပိုပ်ႇ ပိုပ်ႈ ပိုပ်း ပိုပ်ႉ ပိုပ်ႇ။ ၼၼ်ႉ ပိုပ်ႇ ပိုပ်ႇ။ ပိုပ်ႇ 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 ပိုပ်ႇ။ ၽ။ ၽ ဢို ပ ၽႅတ်ႈ ပိုပ်၊ ၽ ဢို ပ ၽႅတ်ႈ ယၵ်း ပိုပ်ႇ၊ ၽ ဢို ပ ၽႅတ်ႈ ယၵ်းၸမ်ႈ ပိုပ်ႈ၊ ၽ ဢို ပ ၽႅတ်ႈ ၸမ်ႈၼႃႈ ပိုပ်း၊ ၽ ဢို ပ ၽႅတ်ႈ ၸမ်ႈတႂ်ႈ ပိုပ်ႉ၊ ၽ ဢို ပ ၽႅတ်ႈ ယၵ်းၶိုၼ်ႈ ပိုပ်ႇ။ ပိုပ်ႇ ပိုပ်ႇ ပိုပ်ႈ ပိုပ်း ပိုပ်ႉ ပိုပ်ႇ။ မ ဢို ပ ၽႅတ်ႈ မိုပ်၊ မ ဢို ပ ၽႅတ်ႈ ယၵ်း မိုပ်ႇ၊ မ ဢို ပ ၽႅတ်ႈ ယၵ်းၸမ်ႈ မိုပ်ႈ၊ မ ဢို ပ ၽႅတ်ႈ ၸမ်ႈၼႃႈ မိုပ်း၊ မ ဢို ပ ၽႅတ်ႈ ၸမ်ႈတႂ်ႈ မိုပ်ႉ၊ မ ဢို ပ ၽႅတ်ႈ ယၵ်း မိုပ်ႇ။ မိုပ် မိုပ်ႇ မိုပ်ႈ မိုပ်း မိုပ်ႉ မိုပ်ႇ။ ယ ဢို ပ ၽႅတ်ႈ ယိုပ်၊ ယ ဢို ပ ၽႅတ်ႈ ယၵ်း ယိုပ်ႇ၊ ယ ဢို ပ ၽႅတ်ႈ ယၵ်းၸမ်ႈ ယိုပ်ႈ၊ ယ ဢို ပ ၽႅတ်ႈ ၸမ်ႈၼႃႈ ယိုပ်း၊ ယ ဢို ပ ၽႅတ်ႈ ၸမ်ႈတႂ်ႈ ယိုပ်ႉ၊ ယ ဢို ပ ၽႅတ်ႈ ယၵ်း ယိုပ်ႇ။ ယိုပ် ယိုပ်ႇ ယိုပ်ႈ ယိုပ်း ယိုပ်ႉ ယိုပ်ႇ။ ရ ဢို ပ ၽႅတ်ႈ ရိုပ်၊ ရ ဢို ပ ၽႅတ်ႈ ယၵ်း ရိုပ်ႇ၊ ရ ဢို ပ ၽႅတ်ႈ ယၵ်းၸမ်ႈ ရိုပ်ႈ၊ ရ ဢို ပ ၽႅတ်ႈ ၸမ်ႈၼႃႈ ရိုပ်း၊ ရ ဢို ပ ၽႅတ်ႈ ၸမ်ႈတႂ်ႈ ရိုပ်ႉ၊ ရ ဢို ပ ၽႅတ်ႈ ယၵ်း ရိုပ်ႇ။ ရိုပ် ရိုပ်ႇ ရိုပ်ႈ ရိုပ်း ရိုပ်ႉ ရိုပ်ႇ။ လ ဢို ပ ၽႅတ်ႈ လိုပ်၊ လ ဢို ပ ၽႅတ်ႈ ယၵ်း လိုပ်ႇ၊ လ ဢို ပ ၽႅတ်ႈ ယၵ်းၸမ်ႈ လိုပ်ႈ၊ လ ဢို ပ ၽႅတ်ႈ ၸမ်ႈၼႃႈ လိုပ်း၊ လ ဢို ပ ၽႅတ်ႈ ၸမ်ႈတႂ်ႈ လိုပ်ႉ၊ လ ဢို ပ ၽႅတ်ႈ ယၵ်း လိုပ်ႇ။ လိုပ် လိုပ်ႇ လိုပ်ႈ လိုပ်း လိုပ်ႉ လိုပ်ႇ။ ဝ ဝ ဢို ပ ၽႅတ်ႈ ဝိုပ်၊ ဝ ဢို ပ ၽႅတ်ႈ ယၵ်း ဝိုပ်ႇ၊ ဝ ဢို ပ ၽႅတ်ႈ ယၵ်းၸမ်ႈ ဝိုပ်ႈ၊ ဝ ဢို ပ ၽႅတ်ႈ ၸမ်ႈၼႃႈ ဝိုပ်း၊ ဝ ဢို ပ ၽႅတ်ႈ ၸမ်ႈတႂ်ႈ ဝိုပ်ႉ၊ ဝ ဢို ပ ၽႅတ်ႈ ယၵ်း ဝိုပ်ႊ။ ဝိုပ် ဝိုပ်ႇ ဝိုပ်ႈ ဝိုပ်း ဝိုပ်ႉ ဝိုပ်ႊ။ ႁ ဢို ပ ၽႅတ်ႈ ႁိုပ်၊ ႁ ဢို ပ ၽႅတ်ႈ ယၵ်း ႁိုပ်ႇ၊ ႁ ဢို ပ ၽႅတ်ႈ ယၵ်းၸမ်ႈ ႁိုပ်ႈ၊ ႁ ဢို ပ ၽႅတ်ႈ ၸမ်ႈၼႃႈ ႁိုပ်း၊ ႁ ဢို ပ ၽႅတ်ႈ ၸမ်ႈတႂ်ႈ ႁိုပ်ႉ၊ ႁ ဢို ပ ၽႅတ်ႈ ယၵ်း ႁိုပ်ႊ။ ႁိုပ် ႁိုပ်ႇ ႁိုပ်ႈ ႁိုပ်း ႁိုပ်ႉ ႁိုပ်ႊ။ ဢ ဢို ပ ၽႅတ်ႈ ဢိုပ်၊ ဢ ဢို ပ ၽႅတ်ႈ ယၵ်း ဢိုပ်ႇ၊ ဢ ဢို ပ ၽႅတ်ႈ ယၵ်းၸမ်ႈ ဢိုပ်ႈ၊ ဢ ဢို ပ ၽႅတ်ႈ ၸမ်ႈၼႃႈ ဢိုပ်း၊ ဢ ဢို ပ ၽႅတ်ႈ ၸမ်ႈတႂ်ႈ ဢိုပ်ႉ၊ ဢ ဢို ပ ၽႅတ်ႈ ယၵ်း ဢိုပ်ႊ။ ဢိုပ် ဢိုပ်ႇ ဢိုပ်ႈ ဢိုပ်း ဢိုပ်ႉ ဢိုပ်ႊ။ မႃး ၼႆႉၵေႃႈ ၶိုပ်ႈၼိုင်ႈ။ ၶိုပ်ႈၼိုင်ႈ။ ဢို ငေႃႈ။ ထုၵ်ႇတွင်ႈ။ ၶိုပ်ႈၼိုင်ႈ ၶိုၼ်းသိုပ်ႇ။ ၶိုၼ်း ၶိုၼ်း ၶိုၼ်းသိုပ်ႇ။ ၶိုၼ်းသိုပ်ႇ တေႃႇၶိုၼ်းၼႆဝႃႈ။ ၶိုၼ်းသိုပ်ႇ။ လိုပ်ႈၵၼ်။ လိုပ်ႈၵၼ်ၵေႃႈ လႆႈလႃႉၵၼ်ဢႃႈ။ လိုပ်ႈၵၼ်။ တီႈငိုပ်။ တီႈငိုပ် ငိုပ်။ တီႈငိုပ် ဢမ်ႇဢိုပ်။ ဢမ်ႇဢိုပ်ၼႃႇ မၼ်းၸႂ်ႈငိုပ်။ ဢမ်ႇဢိုပ်။ ဢမ်ႇဢိုပ်။ ငိုပ်ၵၼ်။ ငိုပ်ၵၼ် ၵၼ် ဢမ်ႇၸႂ်ႈၵၼ်။ ဢူဝ်ႇၶေႇ မႃးၸီႉၼႃႈ ပေႃးလႆႈ လိုပ်ႈၵၼ်။ လိုပ်ႈၵၼ်။ ၶိုၼ်းသိုပ်ႇ။ ၶိုၼ်းသိုပ်ႇ။ ၶိုပ်ႈၼိုင်ႈ။ ၶိုပ်ႈၼိုင်ႈ။ ဢမ်ႇဢိုပ်း။ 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 ဢၼ်ၼၼ်ႉ ဢမ်ႇဢိုပ်း။ ဢၼ်ၼႆႉ ဢွင်ႇၸႂ် ဢၼ်လႂ် ဢၼ်လႂ်။ ဢမ်ႇ။ ဢမ်ႇဢိုပ်း။ ဢမ်ႇဢိုပ်း။ တီႈငိုပ်း။ တီႈငိုပ်း။ ငိုပ်းတၼ်။ ငိုပ်းတၼ်။ ဢၼ်လႂ် ငိုပ်းတၼ်။ ငိုပ်းတၼ်။ မႃးလႄႈ။ မႆႉသိုပ်ႇမီးလၢႆၶိုပ်ႈ။ မႆႉ။ မႆႉသိုပ်ႇမီးလၢႆၶိုပ်ႈ။ မႆႉ မႆႉသိုပ်ႇ။ မီးလၢႆၶိုပ်ႈ။ လၢႆ။ မႆႉသိုပ်ႇမီးလၢႆၶိုပ်ႈ။ သရႃႇဢၢႆးဢႃႈ။ ၶိုပ်ႈ။ မႆႉသိုပ်ႇမီးလၢႆၶိုပ်ႈ။ မႆႉသိုပ်ႇမီးလၢႆၶိုပ်ႈ ထုၵ်ႇတွင်ႈ။ လီလိုပ်ႈၸိူဝ်းၽူႈၶဵၼ်။ လီ။ လီ။ လိုပ်ႈ။ လီလိုပ်ႈၸိူဝ်းၽူႈၶဵၼ်။ ၽူႈၶဵၼ်။ ၶဵၼ်။ ထုၵ်ႇတွင်ႈ။ လီလိုပ်ႈၸိူဝ်းၽူႈၶဵၼ် ပေႃးၶၢၼ်ႉၸၢင်ႈဢိုပ်းဢိူဝ်ႈ။ ပေႃး ပေႃး။ ၶၢၼ်ႉၸၢင်ႈဢိုပ်းဢိူဝ်ႈ။ ၸၢင်ႈဢိုပ်းဢိူဝ်ႈ။ ၸၢင်ႈ ၸၢင်ႈ ဢမ်ႇၸႂ်ႈၸၢၼ်ႈ။ ဢဝ်တႅမ်ႈတိတ်းတိတ်းၵွၼ်ႇၼေႃႈ လုၵ်ႈ ၽူႈတႅမ်ႈသွင်တူဝ်မႃးတႅမ်ႈလႄႈ မွၼ်ႇမူတ်းမူတ်းၼႆႉ ၶိုၼ်းမႃးတႅမ်ႈမႃး တႅမ်ႈတိတ်းတိတ်းၵၼ်ဢိတ်း။ ဢိုပ်းဢိူဝ်ႈ။ ဢိုပ်း ဢိုပ်း ဢိူဝ်ႈ။ ပေႃးၶၢၼ်ႉၸၢင်ႈဢိုပ်းဢိူဝ်ႈ။ တီႈငိုပ်းၼႆႉဢမ်ႇလီ။ ငိုပ်ႈ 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 ငိုပ်ႈ။ တီႈ တီႈ တီႈ။ ငိုပ်ႈ။ ၼႆႉ ၼႆႉဢမ်ႇလီ။ တီႈငိုပ်ႈၼႆႉဢမ်ႇလီ ယႃႇပေတိုပ်ႉတိၼ်လႄႈ။ ယႃႇပေတိုပ်ႉတိၼ်လႄႈ။ တိုပ်ႉ တိုပ်ႉ။ တိၼ်လႄႈ။ တိုပ်ႉတႅၼ်ႇ တိုပ်ႉတႅၼ်ႇၵၼ်။ တႅၼ်ႇ။ ယႃႇတူၼ်းသဵင်ဢႃႈ။ တိုပ်ႉတႅၼ်ႇ တိုပ်ႉတႅၼ်ႇၵၼ်။ ထုၵ်ႇတွင်ႈ။ ၸီႉၵမ်းၼႆႉ ပေႃႈတေၵေႃႈဝႃႈ လုၵ်ႈၵေႃႈၸူၵ်း ပေႃႈတေၵေႃႈဝႃႈ လုၵ်ႈၵေႃႈၸီႉၼႃႇ။ ပေႃးၶၢၼ်ႉၸၢင်ႈဢိုပ်းဢိူဝ်ႈ။ ပေႃးၶၢၼ်ႉၸၢင်ႈဢိုပ်းဢိူဝ်ႈ။ မႆႉသိုပ်ႇမီးလၢႆၶိုပ်ႈ။ မႆႉ ဢၼ်ၼႆႉ သိုပ်ႇ မႆႉသိုပ်ႇမီးလၢႆၶိုပ်ႈ။ မႆႉသိုပ်ႇမီးလၢႆၶိုပ်ႈ။ ယႃႇပေတိုပ်ႉတိၼ်လႄႈ။ ယႃႇပေတိုပ်ႉတိၼ်လႄႈ။ တီႈငိုပ်ႈၼႆႉဢမ်ႇလီ။ တီႈငိုပ်ႈၼႆႉဢမ်ႇလီ။ လီလိုပ်ႈၸိူဝ်းၽူႈၶဵၼ်။ လီလိုပ်ႈၸိူဝ်းၽူႈၶဵၼ်။ တိုပ်ႉတႅၼ်ႇ တိုပ်ႉတႅၼ်ႇၵၼ်။ တိုပ်ႉတႅၼ်ႇ တိုပ်ႉတႅၼ်ႇၵၼ်။ မၢင်ၵၼ်ၵူႈဝၼ်း ၵူႈဝၼ်း။ ဢမ်ႇမီး။ ၼႆႉ ဢမ်ႇမီး။ ဢမ်ႇမီးၼႆႉ ၼႆႉ တၢင်းၼိူဝ်ၼၼ်ႉၼႃႇ။ ဢမ်ႇမီး။ ပေႃး မႃးထုင်းတၵ်ႉပီႈၼွင်ႉ။ မႂ်ႇမႂ်ႇၶႃႈ ဢူၺ်းၵေႃႉလႄႈၼႃႇ ဢၢႆႈပႆလုင်းႁဝ်းၶဝ်ၵူႈၵေႃႉၶႃႈ။ မႂ်ႇႁႅင်းၸွမ်းၵၼ်ၼမ်ၼမ်ၶႃႈၼႃႇ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ လႄႈ ယႃႇလိုမ်းၵူတ်းၵတိင်ႇ ႁႂ်ႈၶျွင်ႈ ၽူႈၽႂ်ၽႂ် ၶျႅၼ်ႇၼႄႇ တူၺ်းၼႃႇၶႃႈ။ လႄႈၵေႃႈ ယႃႇလိုမ်းၵူတ်းသပ်ႉသၶရၢႆႉ တူင်ႇၼႆႉတူၺ်းၼႃႇၶႃႈ။ ၶွပ်ႈၶုၼ်းၶႃႈ။ บายบาย สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ